မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 21 ၼႆၶႃႈၼေႃႈ၊ လိူၼ်ထူၼ်ႈ 5 2026 ၼႆၶႃႈၼေႃႈ။ ၵႃႈႁဝ်း ၸၢႆးဝၼ်း ႁိုဝ်ဝႃႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၼႆၶႃႈၼေႃႈ၊ ဢမ်ႇဝႃႈပဵၼ်ၶၢဝ်ႇၼွၵ်ႈမိူင်း ၼႂ်းမိူင်း ဢမ်ႇဝႃႈပဵၼ်ၶၢဝ်ႇ ပဵၼ်ပၢင်တိုၵ်းၵၼ် ၼႂ်းမိူင်းလူင် ၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ၼႂ်းမိူင်းလူင် တၢင်းၾင်ႇတႃဝၼ်းတူၵ်း ၼႆၶႃႈၼေႃႈ၊ ပီႈၼွင်ႉၵူၼ်းထႆး ပိူၼ်ႈႁွင်ႉဝႃႈ ၾင်ႇတႃဝၼ်းတူၵ်းၼၼ်ႉ ၼႆၶႃႈၼေႃႈ၊ လႆႈပဵၼ်ၵၢၼ်ၶႄႉၶဵင်ႇ ၵၢၼ်ယိုဝ်းၵၼ် လႆႈပဵၼ်ၵၢၼ်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ ပႆႇယဝ်ႉ ၼႆၶႃႈၼေႃႈ။ တိုၵ်ႉပဵၼ်ၵၢၼ်သိုပ်ႇဢဵၼ်ႁႅင်း လႄႈ ၵၢၼ်သူင်ႇၵူၼ်း သူင်ႇဢဵၼ်ႁႅင်း လေႃႇၼႃႈသိုၵ်းၸူးၵၼ်ယူႇ ၼႆၶႃႈၼေႃႈ။ တဵမ်ၶိူင်ႈမႆႉၶိူင်ႈမိုဝ်း ၶွင်ၵွင်ႈၵၢင်ႇ လၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ဢၼ်တၼ်းသမႆ လႄႈ ဢၼ်လမ်းသမႆတီႈသုတ်းၼၼ်ႉ ၼႆၶႃႈၼေႃႈ၊ ဢၼ်ၵႄႇဢၼ်ၶႅၼ်ႇတီႈသုတ်းၼၼ်ႉ ၼႆၶႃႈၼေႃႈ၊ ဝႃႈပဵၼ်တၢင်းၾင်ႇဢမေႇရိၵၢၼ်ႇ လႄႈ ဢမ်ႇၼၼ်ၵေႃႈ ပဵၼ်တၢင်းၾင်ႇဢိတ်ႇသရေးၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၾင်ႇဢီႇရၢၼ်းၵေႃႈ ဢမ်ႇၸႂ်ႈထမ်ႇမတႃႇ ၼႆၶႃႈၼေႃႈ၊ ဢဵၼ်ႁႅင်းယႂ်ႇလူင်မိူၼ်ၵၼ် ၼႆၶႃႈၼေႃႈ။ ႁဵတ်းသင်လႄႈ ၶႃႈတေမႃးလၢတ်ႈၼႄ ၼႂ်းလွင်ႈမိူင်းဢီႇရၢၼ်းၼႆႉ ႁဵတ်းသင်ဝႃႈ မိူင်းလႂ်ၵေႃႈ ဢမ်ႇမီးၽႂ်တေၶဝ်ႈၵႂႃႇယိုတ်းလႆႈ၊ ဢမ်ႇမီးၽႂ်တေလေႃႇၼႃႈသိုၵ်းၸူးလႆႈ လႄႈ ပေႉဢွင်ႇပေႉလႆႈၼၼ်ႉ ၼႆၶႃႈၼေႃႈ။ မိူင်းဢီႇရၢၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေလၢတ်ႈ။ မိူင်းဢီႇရၢၼ်းၼႆႉ မၼ်းမိူၼ်ၸိူင်ႉဝႃႈ မၼ်းမီးလွႆႁႄႉၵူႈႁူးၵူႈတၢင်း ၼႆၶႃႈၼေႃႈ။ ယဝ်ႉၵေႃႈ မီးလွႆႁႄႉၵူႈႁူးၵူႈတၢင်း ဢမ်ႇၵႃး ၵႃႈၼႆႉသမ်ႉမီးသၢႆး ပိူၼ်ႈႁွင်ႉဝႃႈ ထလေးသၢႆး ၼႆၶႃႈၼေႃႈ။ ထလေးသၢႆးၼႆႉ မၼ်းၸိုင်ၼမ်ႉပၢင်ႇလၢႆႇၼႆႉ ၼမ်ႉပၢင်ႇလၢႆႇထႅင်ႈ မီးၶႅၼ်ႈထႅင်ႈ ၼႆၶႃႈၼေႃႈ။ ယဝ်ႉၵေႃႈ မီးထလေးသၢႆး ထလေးသၢႆးၵေႃႈ ပဵၼ်ပၢင်ႇလၢႆႇ ဢၼ်ပဵၼ်သၢႆးလၢႆလၢႆ ၼႆၶႃႈၼေႃႈ၊ မၼ်းႁွပ်ႈမူတ်း ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၽူႈၶဵမ်ၼၼ်ႉ တေၶဝ်ႈမႃးတၢင်းလႂ်ၵေႃႈယဝ်ႉ၊ ဢမ်ႇဝႃႈၶဝ်ႈမႃးတၢင်းၼႃႈတဝၼ်းတူၵ်း ၼႃႈတဝၼ်းဢွၵ်ႇ ၼႃႈတဝၼ်းႁွင်ႇ တဝၼ်းၸၢၼ်းၵေႃႈယဝ်ႉ ၼႆၶႃႈၼေႃႈ။ ပေႃးဝႃႈၽူႈၶဵမ်တေၶဝ်ႈမႃးၼႆ ပေႃးဢမ်ႇၶဝ်ႈမႃးတၢင်းၼိူဝ်ၵၢင်ႁၢဝ် ဢမ်ႇၸႂ်ႈႁိူဝ်းဝိၼ်ဢၼ်တေၶႅင်ႇ ဢၼ်တေယိုဝ်းလႆႈၼၼ်ႉ ဢၼ်ၵႄႇၶႅၼ်ႇၼၼ်ႉၼႃႇ ယင်းပဵၼ်ႁိူဝ်းဝိၼ်ၵေႃႈ တွင်ႈပဵၼ်ႁိူဝ်းဝိၼ် ၸိုင်ဝႃႈ ႁိူဝ်းဝိၼ်ဢၼ်တိုၵ်းၼၼ်ႉ တွင်ႈပဵၼ်ႁိူဝ်းဝိၼ် F-35 F-22 ၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸႃႉ ဢၼ်လႅၼ်ႇ ဢၼ်ဝႆး ဢၼ်ၵႄႇ ဢၼ်ၶႅၼ်ႇၼၼ်ႉ တႃႇတေၶဝ်ႈမႃးၵေႃႈ ဢမ်ႇငၢႆႈငၢႆႈ ၼႆၶႃႈၼေႃႈ။ ၵွပ်ႈၼႆလႄႈ ပေႃးဢမ်ႇၸႂ်ႈၸႃႉ ဢၼ်ပဵၼ်ႁိူဝ်းဝိၼ် ဢၼ်ၵႄႇ ဢၼ်ၶႅၼ်ႇ ဢၼ်လူင်ႉလႅဝ် ၼႆၶႃႈၼေႃႈ၊ တွၼ်ႈၼင်ႇပဵၼ်ႁိူဝ်းဝိၼ် ဢၼ်လူပ်း ပဵၼ်ၶွင်မိူင်းဢိတ်ႇသရေးၼႃႇ ဢၼ်ၵႄႇတီႈသုတ်း ၶႅၼ်ႇတီႈသုတ်း ၼႂ်းၵမ်ႇၽႃႇ ၼႆၶႃႈၼေႃႈ၊ ၼၼ်ႉၵေႃႈ ပဵၼ်ၶွင်ဢမေႇရိၵၢၼ်ႇ ၼႆၶႃႈၼေႃႈ။ ၸႃႉၼႆႉ ပေႃးၵႂႃႇတၢင်းၼိူဝ်ၵၢင်ႁၢဝ်ၼႃႇ ပေႃးဝႃႈၵႂႃႇတၢင်းၼိူဝ်ၵၢင်ႁၢဝ် ၵႂႃႇယိုဝ်းတၢင်းၼိူဝ်ၵၢင်ႁၢဝ် ၸႂ်ႉၼိူဝ်ၵၢင်ႁၢဝ်ၼႆႉ ဢဵၼ်ႁႅင်းတၢင်းၼိူဝ်ၼႆႉ တႄႉ ဢီႇရၢၼ်းတေ ဢမ်ႇပေႉၶဝ်လႆႈ ဢမ်ႇပေႉဢမေႇရိၵၢၼ်ႇလႆႈ ဢမ်ႇပေႉဢိတ်ႇသရေးလႆႈ။ ယႃႇပေဝႃႈပဵၼ်ဢမေႇရိၵၢၼ်ႇလႃႈ ၵေႃႈမိူင်းဢိတ်ႇသရေးၵေႃႈ မၼ်းတေဢမ်ႇပေႉလႆႈၼႃႇ။ တႄႇဝႃႈ ပေႃးဝႃႈတေပႂ်ႉတိုၵ်း ပႂ်ႉတိုၵ်းတၢင်းတႂ်ႈၼႆႉ ပိူၼ်ႈႁွင်ႉဝႃႈ တၢင်းပုၵ်ႇ တၢင်းပုၵ်ႇၼႆၶႃႈ ပီႈၼွင်ႉၵူၼ်းထႆးႁဝ်းၼေႃႈ တၢင်းပုၵ်ႇၼႆၶႃႈၼေႃႈ ၵႂၢမ်းထႆးၶႃႈၼေႃႈ။ တႄႇပေႃးတေတိုၵ်းတၢင်းၽၢႆႇတၢင်းလိၼ်ၼႆႉတႄႉ ဢမ်ႇဝႃႈပဵၼ်ၵႃးၵၢပ်ႇလဵၵ်း ဢမ်ႇဝႃႈပဵၼ်ႁိူဝ်းလမ်ၼမ်ႉ ဢမ်ႇဝႃႈပဵၼ်တၢင်ႇလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵူႈမဵဝ်းၵူႈမဵဝ်း ႁဝ်းတေၶဝ်ႈၵႂႃႇလေႃႇတိုၵ်းၼႆႉ မၼ်းယၢပ်ႇၶႃႈၼေႃႈ မၼ်းယၢပ်ႇ မၼ်းဢွင်ႇပေႉၶဝ်လႆႈ။ ၵူႈႁူးၵူႈတၢင်းၼႆႉ မၼ်းၸိုင်ႁၢင်ႈ သင်ပဵၼ်ႁၢင်ႈၵေႃႈ ပိူၼ်ႈဝၢင်း မၼ်းၸိုင်ဝႃႈ ၵွင်တပ်ႉယႂ်ႇၼႆႉ ပိူၼ်ႈဝၢင်းဝႆႉမူတ်းယဝ်ႉၼႆၶႃႈၼေႃႈ။ ပေႃးမႃးတၢင်းၼႆႉၵေႃႈ တေၺႃးငႃးၼေႃႈ ႁဵတ်းငႃးဝႆႉၶႃႈ မၼ်းၸိုင်ႁဵတ်းငႃး တၢင်းၸၢၼ်းၵေႃႈ ႁဵတ်းငႃးလူင်ဝႆႉ တၢင်းႁွင်ႇၵေႃႈ ႁဵတ်းငႃးလူင်ဝႆႉ တၢင်းဢွၵ်ႇ ႁဵတ်းငႃးလူင်ဝႆႉ တၢင်းတူၵ်းၼႆႉၵေႃႈ ႁဵတ်းငႃးလူင်ဝႆႉ ပဵၼ်သူပ်း ပဵၼ်ၸိုင်ဝႃႈ ငႃးဝႆႉၼႆႉ မၼ်းၸိုင်ဝႃႈ ပေႃးမႃး မၼ်းၸိုင်ႁႅဝ်ႉၼႆၶႃႈၼေႃႈ။ ပေႃးမႃးၼၼ်ႉႁႅဝ်ႉၼႆၶႃႈ မီးၽႂ်လွတ်ႈၶႃႈ ပေႃးမႃးၼေႃႈ။ ပေႃးမႃးၵေႃႈ ၽုပ်ႉၼႆၵမ်းလဵဝ် ပေႃးၽုပ်ႉၵေႃႈ မၼ်းၸိုင်ဝႃႈ ဢမ်ႇလႆႈမိူဝ်းႁိူၼ်းဢႃႉ မၼ်းၸိုင်ၼႆၶႃႈၼေႃႈ။ ႁဝ်းၵေႃႈ ဢထိပ်ႉပႄႇမၼ်းၼႆၶႃႈၼေႃႈ။ ၵႄႇၶႅၼ်ႇဢမ်ႇတေႃႇတေႃႇ မိူင်းဢီႇရၢၼ်းၼႆႉ ႁဵတ်းသင်လႄႈဝႃႈၼႆ မိူင်းဢီႇရၢၼ်းၼႆႉ ၶဝ်ႁွမ်တေမႃးဢဝ် ပိူၼ်ႈႁွင်ႉဝႃႈ ၵၢၼ်ၵႃႉၶၢႆ ၵၢၼ်လိူင်ႈ ၵၢၼ်ၸႂ်ႉၼမ်ႉမၼ်း ၼမ်ႉမၼ်းၼႆႉၵေႃႈ ႁဝ်းၸႂ်ႉတင်းၵမ်ႇၽႃႇၼႆၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆ ၵၢၼ်သူင်ႇၶဝ်ႈသူင်ႇၶွင် ၵႂၢမ်းထႆးပိူၼ်ႈႁွင်ႉဝႃႈ သဵတ်ႉထၵိတ်ႉလူၵ်ႈၼႆၶႃႈၼေႃႈ။ ၶဝ်တေဢဝ်သဵတ်ႉထၵိတ်ႉလူၵ်ႈၼႆႉ ၶဝ်တေဢဝ်ၸႃႉဢၼ်ပဵၼ်လိူင်ႈၵႃႉၶၢႆ လိူင်ႈႁဵတ်းပၢႆးမၢၵ်ႈမီးၶိုၼ်ႈယႂ်ႇ ၵူႈၸိူဝ်ႉၵူႈမဵဝ်း ဢၼ်တေမီးႁိူဝ်းလႅၼ်ႈၽၢၼ်ႇ ဢၼ်တေၸႂ်ႉၼမ်ႉမၼ်းၶဝ်ႈၵႂႃႇၼႂ်းမိူင်းၶဝ် တေႃႇမႃးၼႆႉၼေႃႈ။ ၶဝ်တေဢဝ်တူဝ်ၼႆႉၸိူင်ႉၼႆမႃးႁေၵေႃႈ မႃးပဵၼ်တူဝ်ႁႄႉဝႆႉၼႆ။ ပေႃးဝႃႈၽႂ်ၵေႃႈယဝ်ႉ ၽူႈၶဵၼ်တင်းလၢႆၵေႃႈယဝ်ႉ ၼႃႈလႆႈသိမ်ႇဝႃႈ ပေႃးမႃးၼႆၼေႃႈ ဝႃႈမႃးတၢင်းတူၵ်း တၢင်းၸၢၼ်း တၢင်းဢွၵ်ႇ တၢင်းႁွင်ႇၵေႃႈယဝ်ႉ ပေႃးၶဝ်ႈမႃးၼႆ တေၺႃးႁႅဝ်ႉၼႆၶႃႈၼေႃႈ။ ၺႃးႁႅဝ်ႉၼိုင်ႈ ႁႅဝ်ႉသွင် ႁႅဝ်ႉသၢမ် ႁႅဝ်ႉသီႇၼႆၶႃႈၼေႃႈ။ မီးသီႇၸဵင်ႇၼႆၶႃႈၼေႃႈ။ ဝႆႉၵူႈၸဵင်ႇၵူႈတၢင်းၼႆၶႃႈၼေႃႈ။ ပေႃးမႃးၼႆ မိူၼ်ၸိူင်ႉဝႃႈပဵၼ်ႁႅဝ်ႉၼၼ်ႉၼႃႇ ပဵၼ်ၵၢင်ဝႆႉၼႃႇ။ မိူၼ်ၼိုင်ႈသူပ်းငိူၵ်ႈၼၼ်ႉၼႃႇ ဢႃႈဝႆႉၼႆၼၼ်ႉၼႃႇ သမ်ႉပဵၼ်မၢၵ်ႇၵေႃႈ ၵၢင်ဝႆႉယဝ်ႉ ယႃႇမူတ်းၼႃႇၶႃႈၼႃႇ။ ပေႃးဝႃႈ မိူဝ်ႈဢၼ်ဢိတ်ႇသရေးၵေႃႈ ဢမေႇရိၵၢၼ်ႇၼၼ်ႉလႄႈ ဢဝ်ၶိူင်ႈမိၼ်တူၵ်း ႁိုဝ်ဝႃႈဢဝ် ပိူၼ်ႈႁွင်ႉဝႃႈ ထူးသပရိတ်ႉၼႃႇၶႃႈၼႃႇ ၶိူင်ႈမိၼ်တူဝ်ယႂ်ႇယႂ်ႇၼၼ်ႉၶႃႈၼေႃႈ ၵႂႃႇပွႆႇမၢၵ်ႇလူင်လူင်းၼႃႇ ပွႆႇမၢၵ်ႇလူင်လူင်းၼႃႇ ၶဝ်ယိုဝ်းၵႆတၢင်းတႂ်ႈၶိုၼ်ႈၼႃႇ ၶဝ်ယိုဝ်းၵႆတီႈႁိမ်း ဢၼ်ပဵၼ်ၼမ်ႉပၢင်ႇလၢႆႇသၢႆးၼၼ်ႉ ထႃႈပိူၼ်ႈႁွင်ႉထလေးသၢႆးၼႆႉ ယိုဝ်းမၢၵ်ႇၶိုၼ်ႈၼႃႇ ပေႃးဝႃႈယိုဝ်းၶိုၼ်ႈပုပ်ႉၼႆ ၽူတ်ႉၽူဝ်ႇၶိုၼ်ႈမႃးၵႃႈၼိူဝ်ၽိဝ်သၢႆးၼႆႉ ႁွႆးဢမ်ႇပေႃးႁၢႆဢႃႈ ႁွႆးၽူတ်ႉၶိုၼ်ႈမႃးပေႃးႁၢႆ ဢမ်ႇႁူႉဝႃႈမၼ်းယူႇၵႃႈလႂ်။ ၼၼ်ႉလႄႈ ပၢႆးဝူၼ်ႉတၢင်းဢွၵ်ႇ ၵႄႈၶႅၼ်ႇမိူၼ်ၵၼ် ဢီႇရၢၼ်ႇၼႆႉ မၼ်းတိုၵ်ႉႁႃၶိုၼ်ႈယႂ်ႇလႄႈ ပိူၼ်ႈႁွင်ႉဝႃႈ ၽတ်ႉထၼႃးၶိုၼ်ႈမႃးၼႂ်းၽၢႆႇၼႂ်း မိူဝ်ႈတူဝ်ႇၼႄႇထရမ်ႉ ၶုၼ်တူဝ်ႇၼႄႇထရမ်ႉ ၶိုၼ်ႈပဵၼ်ပရထႃးၼႃးထိပေႃးတီးၼေႃႈ ပဵၼ်ၽူႈၼမ်း ပဵၼ်ၶွင်ၵမ်ႇၽႃႇၼႆႉ သမႆရႅၵ်ႈၼႃႇ ပီ 4 ပီၼႃႇၶႃႈၼေႃႈ။ ပေႃးလင်ၸၢၵ်ႇဝႃႈ ဝၢႆးသေ 4 ပီၼၼ်ႉမႃးယဝ်ႉ ၶဝ်ၵေႃႈတေမီးၵၢၼ်ႁဵတ်းမၢၵ်ႇမိုဝ်းတိုၼ်းယၢမ်း ႁဵတ်းလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ၶဝ်ၵေႃႈတေဝူၼ်ႉဝႃႈ မိူင်းၵဝ်ၼႆႉ မီးတႄႉၵူၼ်းထၢင်ႇလဵၵ်ႉ မီးတႄႉၵူၼ်းၶႂ်ႈယဵပ်ႇၶႂ်ႈယမ် မီးတႄႉၵူၼ်းၶႂ်ႈမႃးတိုၵ်းမႃးယိုဝ်း တႃႇသေႇၼႃႇၵေႃႈ ယဝ်ႉၵေႃႈ လွင်ႈၵႃႉလွင်ႈၶၢႆၼႂ်းမိူင်းၵဝ်ၼႆႉ မီးတႄႉၵူၼ်းပိၵ်ႉဢမ်ႇပၼ်လႅၼ်ၼႃႇၵႃႈ ၼင်ႇႁိုဝ်ၵဝ်တေၽႃၼႃႈၽႃတၢင်းမိူင်းၵဝ်ၼႆႉ ၵဝ်တေဢမ်ႇယွမ်း ၵဝ်တေမီးတၢင်းၶတ်းၸႂ်ဝႆႉ ၶဝ်ၽွမ်ႉပဵင်းပၢၵ်ႇၵၼ်ၼေႃႈ။ ၵလႃးၼႆႉၼႃႇ ၵလႃးပၼ်ႁွႆႈဢီႇရၢၼ်ႇၼႆႉ ၶဝ်ၽွမ်ႉပဵင်းပၢၵ်ႇၵၼ် တူၺ်းလႃႇ မၼ်းမီးဢီႈသင်ၽွင်ႈၼႃႇ မီးလေႇပႃႇၼွၼ်ႇၼေႃႈ မီးႁူးတီးၼေႃႈ လႄႈၵေႃႈမီးႁိတ်ႉပူဝ်ႇလႃႉၼေႃႈ လႄႈၵေႃႈမီးႁႃးမၢတ်ႉၼႆၶႃႈၼေႃႈ။ ၸႃႉၶဝ်ၼႆႉ မၼ်းပဵၼ် မၼ်းၸိုင်ဝႃႈ ပဵၼ်ၸုမ်းဢူၺ်းလီၵၼ်မူတ်း တႄႇဝႃႈဢၼ်ယႂ်ႇတၢင်းၼိူဝ်တႄႉတႄႉ ပဵၼ်မိူင်း ပဵၼ်ဢီႇရၢၼ်ႇၶႃႈၼေႃႈ။ ဢဝ်မႃးတီႈထႅမ်မၢၵ်ႇၵွင်ႈၵၢင်ႇတင်းမိူၵ်ႈ ၵူႈၸိူဝ်ႉၵူႈမဵဝ်းၵူႈလွင်ႈၼႆၶႃႈၼေႃႈ။ ဢၼ်ဢဵၼ်ႁႅင်းဢမ်ႇပေႃးၶိုင်ပေႃးၶမ်းၼႃႇ ဢီႇရၢၼ်ႇၼႆႉ ပဵၼ်ၵူၼ်းသူင်ႇပၼ်။ ပေႃးသူင်ႇပၼ်ၼႃႇ ၸႃႉၼႆႉ ႁႂ်ႈမီးဢဵၼ်ႁႅင်းဢဝ်လႄႈၵေႃႈလႆႈ။ ပေႃးမီးဢဵၼ်ႁႅင်းယႂ်ႇၶိုၼ်ႈမႃးၵေႃႈ ၶဝ်တေၵႂႃႇၵူႈတီႈလႄႈ။ ပေႃးၵႂႃႇၵူႈတီႈၵေႃႈ မိူၼ်ၼင်ႇၶဝ်ႈသၢၼ်ၼႆႉ မီးထူင်ၶဝ်ၼႃႇ ဢီႇရၢၼ်ႇပဵၼ်ထူင်ယႂ်ႇမၼ်းၼႃႇ ပေႃးဝႃႈပိုၼ်ၼႆႉ မၼ်းၵႂႃႇၵူႈတီႈၼၼ်ႉၵႃႈ။ ပေႃးၸိူင်ႉၼၼ် ၼႂ်းၵမ်ႇၽႃႇၼႆႉ မိူင်းဢီႇရၢၼ်ႇႁေ ဢၼ်ပဵၼ်ၵလႃး ဢၼ်ၸႃႉၶုမ်းႁူဝ်ၼႆႉ ၼမ်။ ပေႃးတႄႉ ၼႂ်းၵမ်ႇၽႃႇၼႆႉ ပေႃးတေမီးပဵၼ်ၶိုင်ႈၼႃႇ ဢမ်ႇငၢႆႈငၢႆႈ။ လႄႈၵေႃႈလႄႈဝႃႈ ၵတ်ႉၶႅၼ်ႇ ၵႄႈၼမ်ငၢႆႈငၢႆႈၼႃႇ။ မိူင်းဢီႇရၢၼ်ႇၼႆႉ မၼ်းယႂ်ႇၵႃႈႁိုဝ်ၼႃႇ မၼ်းယႂ်ႇၵႂႃႇမိူင်းထႆးတင်းသၢမ်ပုၼ်ႈၶႃႈၼႃႇ သၢမ်မိူင်းၼႃႇ။ မိူင်းၶဝ်ၼိုင်ႈမိူင်းၼႆႉ မိူင်းထႆးၼႆႉသၢမ်မိူင်း တၢၼ်ႇမိူင်းဢီႇရၢၼ်ႇၼိုင်ႈမိူင်းၵူၺ်း။ ပေႃးၸိူင်ႉၼၼ် မိူင်းဢီႇရၢၼ်ႇၼႆႉ ဢမ်ႇဝႃႈပဵၼ်တၢင်းလႂ်ၵေႃႈယဝ်ႉ ပဵၼ်လွႆႁႄႉဝႆႉ မီးၵေႃႈမီးၼႆၶႃႈၼေႃႈ။ ပဵၼ်လွႆလူင်ႁွမ်လွမ်ႁွပ်ႈဝႆႉၵေႃႈမီး လႄႈၵေႃႈပဵၼ် ပိူၼ်ႈႁွင်ႉၼမ်ႉပၢင်ႇလၢႆႇသၢႆးၼၼ်ႉ ပဵၼ်လွႆသၢႆးၼၼ်ႉၵေႃႈ ႁႄႉၵေႃႈမီးၼႆၶႃႈၼေႃႈ။ ပဵၼ်ၼမ်ႉပၢင်ႇလၢႆႇ သွင်ႇၶႅမ်ႇႁူႉမုတ်ႉၼႆႉ ၸိူင်ႉၼႆၼႃႇ ၼမ်ႉပၢင်ႇလၢႆႇလူင်ၼႆႉ ႁွပ်ႈၵေႃႈမီး။ ပေႃးၸိူင်ႉၼၼ် ဢီႇရၢၼ်ႇၼႆႉ မၼ်းယူႇထၢင်ႇပဵၼ်ၵေႃႈ မၼ်းယိင်ႈဢၼ်သုမ်ႇၼႃႇ သုမ်ႇၶဝ်ႈသုမ်ႇၽၵ်းၼၼ်ႉၼႃႇ ပိူၼ်ႈႁွင်ႉၽႃႇသီႇၼႆႉ မိူင်းထႆးပိူၼ်ႈႁွင်ႉဢၼ်သုမ်ႇၶဝ်ႈၼႃႇ။ ပေႃးသုမ်ႇပုပ်ႉ မၼ်းယိင်ႈယူႇၼၼ်ႉၼႃႇ တၢင်းၶၢင်ႈၶၢင်ႈ မၼ်း ၶဝ်ႁွင်ႉဝႃႈ မီးပၢႆးဝူၼ်ႉလႄႈ ပၢႆးၶိုၵ်ႉတွၼ်းလႄႈ မီးၵွင်တပ်ႉ တီႈဢၼ်ယႂ်ႇ ဢၼ်ၶႅင်ၵႅင်ႇလႄႈ ဢၼ်ဝၢင်းဝႆႉမူတ်းဢႃႉ ဝၢင်းဝႆႉမူတ်းဢႃႉ ပိူၼ်ႈႁွင်ႉဝႃႈ ၸတ်းၵၢၼ်ယဝ်ႉမူတ်းဢႃႉ မႃးတၢင်းလႂ်ၵေႃႈ ၵဝ်ၵၢင်ဝႆႉမူတ်းဢႃႉ ၵမ်ႉၵူဝ်မွၵ်ႈၼႆၶႃႈၼေႃႈ။ တေႃႇၼင်ႇၵူႈဝၼ်းၼႆႉ ဢမေႇရိၵႃႇမၼ်းယင်းဢမ်ႇၵူဝ်ၼေႃႈ ဢိတ်ႇသရေးမၼ်းယင်းဢမ်ႇၵူဝ် သွင်မႁႃႇဢမ်းၼၢတ်ႈဢၼ်ယႂ်ႇတီႈသုတ်းၼႆႉ ဢီႇရၢၼ်ႇ ဢမေႇရိၵႃႇလႄႈ ဢိတ်ႇသရေးၼႆႉ ယႂ်ႇလႄႈၵေႃႈ ၶႅၼ်ႇတီႈသုတ်းၼႃႇ ၼႂ်းၵမ်ႇၽႃႇၼႆႉ ဢမ်ႇဝႃႈဢႃႇဝုတ်ႉ ယုတ်ႉထူပၵွၼ်း ၵူႈၸိူဝ်ႉၵူႈမဵဝ်း ဢမ်ႇဝႃႈပဵၼ်ၵၢၼ်ယိုဝ်း ဢမ်ႇဝႃႈႁိူဝ်းမိၼ် ၵူႈၸိူဝ်ႉၵူႈမဵဝ်းၼႃႇ ၶႅၼ်ႇၼႃႇ ဢိတ်ႇသရေးၵပ်းဢမေႇရိၵႃႇၼႆႉ ဢမေႇရိၵႃႇၼၼ်ႉ ဢၼ်ၼမ်ႇပၢတ်ႈၼိုင်ႈ ပေႃးမႃးထႅင်ႈ ဢိတ်ႇသရေးၼမ်ႇပၢတ်ႈသွင်ၼႆၶႃႈၼေႃႈ။ ဢၼ်ပဵၼ်မိူင်းတၢင်ႇမဵဝ်းၼႆႉ ႁဝ်းၵေႃႈဢမ်ႇပႆႇၼပ်ႉမႃးယဝ်ႉ။ သွင်မိူင်းၼႆႉ ပေႃးတိုၵ်းၽၢႆႇတၢင်းတႂ်ႈလိၼ်ၼႆႉ ဢမ်ႇပေႉဢီႇရၢၼ်ႇလႆႈလူး ပေႃးမႃးဝူၼ်ႉတူၺ်းၼႃႇ ဢမ်ႇမႃးပေႉလႆႈၼႃႇ။ တႄႇဝႃႈ ပေႃးတိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ ဢမ်ႇပေႉဢိတ်ႇသရေးလႆႈ။ ဢိတ်ႇသရေးမိူင်းလဵဝ်ၵေႃႈ ဢီႇရၢၼ်ႇပေႉလႆႈ။ ပေႃးဝႃႈ ဢိတ်ႇသရေးၼႆႉ ပေႃးဝႃႈတၢင်းၼိူဝ်ၼႆႉ မၼ်းတေ ပိူၼ်ႈႁွင်ႉဝႃႈ လႆႈပဵပ်ႇၵႂႃႇ၊ ပိူၼ်ႈႁွင်ႉဝႃႈ တၢင်းၼိူဝ်မၼ်းၼိူဝ်ၵႂႃႇ ၵတ်ႉၶႅၼ်ႇၵႂႃႇ ၵႄႈၵႂႃႇ ၼႆၶႃႈၼေႃႈ တၢင်းၼိူဝ်ၼႆႉ။ ပေႃး လႄႈၵေႃႈ ဢမေႇရိၵၢၼ်ႇလူၺ်ႈ။ ၵမ်းၼႆႉ မႃးလဵဝ်ၼႆႉ ပေႃးဝႃႈ ပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ဢမ်ႇယွမ်းတူဝ်ၼႆၵေႃႈလႆႈ ႁႂ်ႈမီးမႃးထႅင်ႈ ဢိတ်ႇသရေးၼႆႉ ႁႂ်ႈတေႃႇၼႃႈသိုၵ်း ႁိုဝ်ဝႃႈ ထူဝ်းသိုၵ်းလူင် ႁႅင်းသိုၵ်းလူင် ၶိုၼ်ႈမႃးၸွႆႈထႅင်ႈ သွင်မိူင်းၼႆႉ မိူင်းဢမေႇရိၵၢၼ်ႇလႄႈ မိူင်းဢိတ်ႇသရေးၼႆႉၼေႃႈ မႃးႁူမ်ႈမိုဝ်းၵၼ်ၼႆႉ ၵမ်းၼႆႉ ဢီႇရၢၼ်ႇၵေႃႈ တွင်ႈတဵမ်ၽွမ်ႉဢႃႉ ဢမ်ႇဝႃႈၵူၼ်း ဢမ်ႇဝႃႈႁႅင်းၵူၼ်း ဢမ်ႇဝႃႈမၢၵ်ႇမိုဝ်းၸိုၼ်းယၢမ်း ၵွင်ႈၵၢင်ႇ ဢမ်ႇဝႃႈလၢၵ်ႈၼၢၵ်ႈ ဢမ်ႇဝႃႈတီႈပဵၼ်ႁိူဝ်းမိၼ်ၼႃႇ ဢမ်ႇဝႃႈပဵၼ်ႁိူဝ်းလမ်ၼမ်ႉဢႃႉ မၼ်းၵေႃႈတဵမ်ဝႆႉမူတ်းဢႃႉ။ ပၢၼ်ၼႆႉၵေႃႈ တင်ႈတႄႇ တူဝ်ႇၼႄႇထရမ်ႉ ၶိုၼ်ႈပဵၼ်ပရထႃးၼႃးထိပေႃးတီးၼႃႇ ၶိုၼ်ႈပဵၼ်ၽူႈၼမ်းၼႃႇ တႃႇ 4 ပီမႃး ထႅင်ႈ 2 ပီ ၶဝ်ႈမႃးလႆႈပဵၼ် 7 ပီ 8 ပီယဝ်ႉၼႃႇ။ ၵမ်းၼႆႉ ၽၢႆႇၼႂ်းၶၢဝ်းတၢင်း 5-6 7 ပီၼႆႉ မၼ်းတဵမ်ၵၢၼ်ဝႆႉမူတ်းဢႃႉ မၼ်းၶုတ်းတႂ်ႈလိၼ်ဝႆႉ။ မၼ်းၶုတ်းၵႂႃႇတႂ်ႈလိၼ်ဝႆႉ ၶုတ်းၵႂႃႇတႂ်ႈလွႆဝႆႉ ႁဵတ်းပဵၼ်တီႈယူႇတီႈသဝ်း တီႈဝၢင်းမၢၵ်ႇဝၢင်းႁိူဝ်းဝိၼ် တီႈဢၼ်ဝႆႉမၢၵ်ႇလူင်ၼႆႉမီး မၼ်းၵေႃႈတေဢမ်ႇပႆႇမႃးပျႃး။ ဢၼ်မၼ်းတေၸႂ်ႉၵႃႈၼႆႉၼႆႉ တရူၼ်းတီႈမၼ်းၸႂ်ႉယိုဝ်းၵႂႃႇၼႆႉ ယိုဝ်းၵႂႃႇၼႆႉ တၢင်းၵႃႈၶၼ်မၼ်းလႄႈ ဢၼ်ဢိတ်ႇသရေးၼႆႉ ၶဝ်ၸႂ်ႉပိူၼ်ႈႁွင်ႉဝႃႈ ဢၢႆႇရၼ်ႇတူမ်း ႁိုဝ်ဝႃႈ ထရူးသပလိၵ်ႉ ပိူၼ်ႈႁွင်ႉဢၼ်ၼၼ်ႉၼႃႇ တီႈတူဝ်သၵတ်းတူဝ်ယိုဝ်းပႅတ်ႈၼၼ်ႉ တေႃႇၼိုင်ႈလုၵ်ႈၼႆႉ ပဵၼ်လၢႆသႅၼ် ပဵၼ်လၢႆလၢၼ်ႉတေႃႇလႃႇၼႃႇ တေႃႇၼိုင်ႈလုၵ်ႈ ပေႃးဝႃႈယိုဝ်းဢွၵ်ႇၵႂႃႇသၵတ်းၼႆႉ။ တႄႇတရူၼ်းၶွင်ဢိတ်ႇသရေး ဢီႇရၢၼ်ႇၼႆႉ ၵႃႈၶၼ်မၼ်းၼွႆႉ ၶဝ်ႁွင်ႉဝႃႈ ပၢႆးႁူဝ်ၶိတ်း ပၢႆးဝူၼ်ႉ ဢဝ်ဢၼ်ၵႃႈၶၼ်ထုၵ်ႇထုၵ်ႇႁေ ႁဝ်းၵႂႃႇႁၢႆဢၼ်ၶိူင်ႈမိုဝ်းၶဝ် ဢၼ်ပႅၵ်ႇဢၼ်ၵႃႈၵႃႈ ၶဝ်မႃးတေႃႇႁႂ်ႈႁဝ်းလႆႈၼၼ်ႉ ၶဝ်ၵေႃႈတေသဵင်ႈငိုၼ်းသဵင်ႈၼမ်ၼမ် ၼႂ်းၵၢၼ်ပႃႇတီႇဝူၼ်ႉၸိူင်ႉၼႆ။ ၵေႃႈၼႆ ပိူၼ်ႈၸိူင်ႉႁိုဝ်လႄႈ ပိူၼ်ႈႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉ ၵူလယုတ်ႉ ၼႂ်းၵၢၼ်ရူပ်ႉၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပိူၼ်ႈႁွင်ႉဝႃႈ ပၢႆးဝူၼ်ႉ ၵူၼ်းတီႈဢၼ်ဢွၵ်ႇၼႃႈသိုၵ်းလႄႈ ဢၼ်ၶႅင်ၵႅင်ႇ ဢၼ်လူင်ႉလႅဝ် လူင်ႉလႅၼ်ႇ လူင်ႉလႅဝ်တီႈသုတ်းၼၼ်ႉၼႆၶႃႈၼေႃႈ။ ၵေႃႈပဵၼ်ၼႃႈသိုၵ်း ႁဵမ်ၵႃႈပဵၼ်ဝႃႈ ပဵၼ်သိုၵ်းၸုမ်းလဵၵ်ႉ ၸုမ်းၼွႆႉ ၸုမ်းယႂ်ႇၼႆၶႃႈၼေႃႈ။ ဢဝ်မႃးသိုၵ်းၼႃႈလႄႈၵေႃႈ ၶဝ်ၵေႃႈတေမီးဝၢင်းဝႆႉမူတ်း တီႈၶဝ်လၢတ်ႈထိုင်တႃႇသေႇ ဝႃႈပဵၼ်ဢွၵ်ႇၶၢဝ်ႇတၢင်းတၢင်ႇမိူင်း ဢွၵ်ႇၶၢဝ်ႇၼႂ်းထႆး ဢွၵ်ႇၶၢဝ်ႇၵႃႈလႂ်ၵေႃႈၼႃႇ တီႈၶဝ်ဝႃႈ ၵွင်ၵမ်လင်း IRGC တီႈဝႃႈၼၼ်ႉၼႃႇ ပတိဝတ်ႉဢိသလၢမ်း တီႈဢၼ်ဝႃႈၼၼ်ႉၶႃႈ။ ၵွင်ၵမ်လင်းၼၼ်ႉ ပဵၼ်ၵွင်တပ်ႉဢၼ်ၼၼ်ႉယႂ်ႇၼႃႇ ယႂ်ႇလႄႈၵေႃႈ ၵတ်ႉၶႅၼ်ႇလူင်ႉလႅဝ်တီႈသုတ်းၼႃႇ။ ဢၼ်တီႈၶႃႈမႃးတၢဝ်ႉတႆႇလၢတ်ႈၼႄၶၢဝ်ႇ ပေႃႈမႄႈပီႈၼွင်ႉၶဝ် တီႈပူၼ်ႉမႃးၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ မီးထႅင်ႈၶႃႈဝႃႈ သႁရတ်ႉၼႆႉ လႄႈ ဢီႇရၢၼ်းၼႆႉ ၵမ်းတိုၵ်ႉတေတူၵ်းလူင်းၵၼ် ၶေႃႈလူင်းပူင်ၸႂ်ၵၼ်ၼၼ်ႉ တေယုတ်းယိုဝ်းၵၼ်ၼၼ်ႉ တႄႇၵမ်းၼႆႉ သႁရတ်ႉၵေႃႈ ၶႅင်ဢိတ်းၼိုင်ႈ လႄႈၵေႃႈ ဢီႇရၢၼ်းၵေႃႈ ၶႅင်ၵၼ်တေႃႇၵၼ်ဢိတ်းၼိုင်ႈၼႃႇ။ ၵမ်းၼႆႉ ဢီႇရၢၼ်းၼႆႉဝႃႈ ပေႃးဝႃႈ တိုၵ်ႉမႃးသူင်ႇႁိူဝ်း သူင်ႇဢဵၼ်ႁႅင်းၼႆၵေႃႈ မၼ်းလွမ်ႉမိူင်းႁဝ်းဝႆႉယူႇၼႆ ယႃႇပေၶဝ်ႈမႃးတိၵ်းတိၵ်းၼႆဝႃႈ။ ဢၼ်တူဝ်ၵၢင်လူင်မၼ်း ဢီႇရၢၼ်းၼႆႉ မၼ်းတေၵႂႃႇၸတ်းၵၢၼ်ၼႆႉ သၢႆၶေႇပိူၼ်ႇ သၢႆဢိၼ်ႇထႃႇၼႅတ်ႉၶႃႈၼႃႇ။ သၢႆဢိၼ်ႇထႃႇၼႅတ်ႉၼႆႉ ဢိၼ်ႇထႃႇၼႅတ်ႉႁဝ်းၸႂ်ႉၵၼ်တင်းၵမ်ႇၽႃႇၶႃႈၼႃႇ ပီႈၼွင်ႉ။ ဢိၼ်ႇထႃႇၼႅတ်ႉႁဝ်းၸႂ်ႉၵၼ်တင်းၵမ်ႇၽႃႇၼႃႇ။ သင်ၸိူဝ်ႉဝႃႈ ဢိၼ်ႇထႃႇၼႅတ်ႉၼႆႉ ႁဵတ်းသင်ဝႃႈၼႆၼႆႉ မၼ်းယူႇၼႂ်းထႅဝ်ၼမ်ႉထလေး သွင်ႇၶႅၼ်ႇႁူဝ်ႇမုတ်ႉၶႃႈၼႃႇ။ မၼ်းယူႇၸမ်ၸမ်မိူင်းဢီႇရၢၼ်း။ ဢီႇရၢၼ်းၼႆႉ သင်ပဵၼ်ၵေႃႈ မၼ်းလႆႈပရိပ်ႇၼႃႇၶႃႈ။ ၵႂၢမ်းထႆးဝႃႈ လႆႈပရိပ်ႇ။ သင်ပဵၼ်ၵေႃႈ ဢီႇရၢၼ်းၼႆႉ မၼ်းမႅၼ်ႈတၢင်းမၼ်းယဝ်ႉၼႃႇၶႃႈ။ သၢႆဢိၼ်ႇထႃႇၼႅတ်ႉၵမ်ႇၽႃႇၼၼ်ႉၵေႃႈ ၵႂႃႇၼမ်ႉတႂ်ႈၼမ်ႉထလေး လႄႈၵေႃႈ သွင်ႇၶႅၼ်ႇႁူဝ်ႇမုတ်ႉ ဢၼ်သူင်ႇ ၼမ်ႉမုင်ႈၼမ်ႉမၼ်း ၵူႈၸိူဝ်ႉၵူႈမဵဝ်း ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ ၵႂႃႇပဵၼ်တၢင်းဢီႇရၢၼ်းၼႃႇၶႃႈၼေႃႈ။ ပေႃးၸိူင်ႉၼၼ် ဢီႇရၢၼ်းၼႆႉ မၼ်းလႆႈယူႇသွင်မဵဝ်း။ ၼိုင်ႈ သၢႆဢိၼ်ႇထႃႇၼႅတ်ႉ ၵူႈၸိူဝ်ႉၵူႈမိူင်း ဢၼ်ယူႇၵႂႃႇၼမ်ႉတႂ်ႈၼမ်ႉထလေးၼႆႉ ၸမ်မိူင်းမၼ်း လႄႈၵေႃႈ မၼ်းယူႇတူၵ်းလွၵ်းမၼ်း တီႈမၼ်းတေလႆႈတူၺ်းထိုင်ၼၼ်ႉၶႃႈၼေႃႈ။ ၵမ်းၼႆႉ ၼမ်ႉမၼ်းဢၼ်တေပႆႇ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵူႈၸိူဝ်ႉၵူႈမဵဝ်း မၼ်းၵေႃႈတွင်ႈမႃးတီႈမိူင်းဢီႇရၢၼ်း တွင်ႈၽၢၼ်ႇသွင်ႇၶႅၼ်ႇႁူဝ်ႇမုတ်ႉၼႆႉ မၼ်းလႆႈသွင်ဢၼ်ၼႆႉ မၼ်းမႃးတေႃႇပိူၼ်ႈဝႃႈ ၸၢမ်းတႄႉလႄႈ ပေႃးၽႂ်ဢမ်ႇယုမ်ႇၵေႃႈ ဢိၼ်ႇထႃႇၼႅတ်ႉၼႆႉ ပေႃးဝႃႈၵွႆပပ်ႉ မၼ်းတေမီးမိူင်းၵဝ်ႇၵွႆးၵွႆး မၼ်းတေၵွႆတင်းၵမ်ႇၽႃႇၼေႃႈ လပ်းမူတ်း မီးဢိၼ်ႇထႃႇၼႅတ်ႉ ၵူႈၸိူဝ်ႉၵူႈလွင်ႈၼႆႉ တေယုတ်းမူတ်းၶႃႈၼႃႇ။ ပေႃးသၢႆဢိၼ်ႇထႃႇၼႅတ်ႉ သၢႆၶေႇပိူၼ်ႇ ဢၼ်ဝႃႈတီႈမၼ်းၶၢတ်ႇၼႃႇ ပေႃးၶဝ်ဝၢင်းရပိူတ်ႇ ပေႃးၶဝ်ဝၢင်းမၢၵ်ႇပွမ်းမႃး ၶဝ်တတ်းၶၢတ်ႇပႅတ်ႈၼႃႇ ၸိူင်ႉၼႆၶႃႈၼေႃႈ။ ပေႃးၸိူင်ႉၼၼ် ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ၶဝ်ၵေႃႈတွင်ႈဝူၼ်ႉၵွၼ်ႇဝႃႈ ပေႃးတေယိုဝ်းတေႁၢႆတႄႉတႄႉ မၼ်းဢဝ်ၼႆႉမႃးၶေႃႈတေႃႇလွင်းၼႃႇ ၵေႃႈဢမ်ႇၸၢင်ႈႁိုဝ်။ ၵမ်းၼႆႉ ပေႃးတေၸႂ်ႉဢဵၼ်ႁႅင်း ပူၵ်ႇ ဢဵၼ်ႁႅင်း ပိူၼ်ႈၸႂ်ႉဢဵၼ်ႁႅင်း တေၵႂႃႇယိုဝ်းတၢင်းတႂ်ႈလိၼ် ႁဝ်းဝႃႈၼႆလႄႈ တၢင်းၽၢၵ်ႇ တၢင်းပိုၼ်ႉလိၼ်ၼၼ်ႉ ၵေႃႈတေဢမ်ႇၶဝ်ႈလႆႈ ပေႃးဝႃႈမၼ်းလွမ်ႉႁွပ်ႈမူတ်း မိူၼ်ၸိူင်ႉႁူဝ်ႉမၼ်းပိၵ်ႉဝႆႉမူတ်းၶႃႈၼေႃႈ။ တႄႇပေႃးတေၸႂ်ႉတၢင်းႁိူဝ်းဝိၼ် ႁိူဝ်းဝိၼ် ဢမ်ႇဝႃႈႁိူဝ်းဝိၼ်ၵတ်ႉၶႅၼ်ႇ ၵေႃႈႁိုဝ် ၸိူင်ႉၶဝ်ဢဝ်ၶိူင်ႈဝိၼ်လူင် တီႈဢၼ်ဝၢင်းမၢၵ်ႇလူင်ၼၼ်ႉ ထူးသပလိတ်ႉ တီႈဝႃႈမႃးဝၢင်းလူင်းၼၼ်ႉ ပွႆႇလူင်းပၢၼ်ၼၼ်ႉ လိုၵ်ႉၶဝ်ႈၵႂႃႇပဵၼ် 15 လၵ်း 20 လၵ်းၼႆၵေႃႈ မၼ်းဢမ်ႇထိုင်လႆႈ တီႈဢၼ်ၶဝ်ဝၢင်းဝႆႉ မၢၵ်ႇမိုဝ်းၸိုၼ်းယၢမ်းၶဝ်ၼၼ်ႉ ဢၼ်ပဵၼ်ႁူဝ်ၼႃႈၵွင်ယႂ်ႇ ပၼ်းၶျႃးလူင်မၼ်း တီႈပဵၼ်ႁူဝ်ၼႃႈသိုၵ်းၸုမ်းလူင်မၼ်းၼၼ်ႉ တီႈငဝ်ႈလူင်မၼ်းၼၼ်ႉ ယူႇတၢင်းတႂ်ႈလိၼ်ၼႆၵေႃႈ ဢမ်ႇႁဵတ်းတီႈမၼ်းလႆႈ။ ပေႃးၸိူင်ႉၼၼ် ၵၢၼ်ဝၢင်းၽႅၼ်ၼႆႉ ၵၢၼ်ဝၢင်းၼႃႈသိုၵ်းၼႆႉ ဢီႇရၢၼ်းၼႆႉၵေႃႈ လႆႈဝႃႈၵတ်ႉၶႅၼ်ႇႁႄႉၵၼ်ၼေႃႈ ပေႃႈမႄႈပီႈၼွင်ႉ။ ၶႃႈႁဝ်းလႆႈမီးၶၢဝ်ႇ မီးငဝ်း ၶႃႈႁဝ်းလႆႈတၢင်းႁူႉ ဝႃႈပဵၼ်လွင်ႈၸိူင်ႉႁိုဝ်ၵေႃႈယဝ်ႉ ၵဵဝ်ႇၵပ်းလွင်ႈၵၢၼ်သူႈရူပ်ႉၵၼ် ၵၢၼ်တိုၵ်းၵၼ်ယိုဝ်းၵၼ်ၼႆႉ ၼႂ်းမိူင်းဢီႇရၢၼ်းလႄႈ မိူင်းဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉၼႃႇၶႃႈၼေႃႈ။ ၶႃႈႁဝ်းမီးၶၢဝ်ႇငဝ်းၸိူင်ႉႁိုဝ် ဢၼ်ဢပ်ႉတဵတ်ႉမႂ်ႇလႃႈသုတ်းၼႆႉ ၶႃႈႁဝ်းၵေႃႈတေမႃးတေႃႇတႆႇၶႃႈလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းတႆးႁဝ်းၶဝ် တီႈဢၼ်သူၼ်ၸႂ် သူင်သႆ ပႃးဝႃႇသၼႃႇ ဢၼ်ၶႂ်ႈထွမ်ႇၶၢဝ်ႇထွမ်ႇငဝ်း ဢၼ်ၶႂ်ႈႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း လႄႈၵေႃႈ ဢၼ်ၶႂ်ႈႁူႉၶၢဝ်ႇ သိုၵ်းၶၢဝ်ႇသိူဝ် ဢၼ်တိုၵ်းၵၼ် ပဵၼ်ပၢင်တိုၵ်းၵၼ်ယူႇၼႂ်းၼွၵ်ႈမိူင်းၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈ ၵေႃႈတေဢဝ်မႃးတေႃႇတႆႇၶႆႈလၢတ်ႈၼႄပၼ်ပီႈၼွင်ႉႁဝ်းၶဝ် တႃႇသေႇ လႄႈၵေႃႈ မီးၶၢဝ်ႇၸိူင်ႉႁိုဝ် ၶႃႈၵေႃႈတေမႃးဢၢၼ်ႇၼႄ လႄႈမႃးလၢတ်ႈၼႄ သပ်းလႅင်းၼႄ မႃးပွင်ႇပဵၼ်ၵႂၢမ်းတႆးႁဝ်းၼင်ႇႁိုဝ် ပေႃႈမႄႈၼွင်ႉၵူၼ်းၶိူဝ်းတႆးႁဝ်းၼၼ်ႉ တေလႆႈၶဝ်ႈၸႂ်လႄႈႁူႉ ပွင်ႇၸႂ်ဝႃႈ ၵၢၼ်ဝၢၼ်ႈၵၢၼ်မိူင်းပဵၼ်ၸိူင်ႉႁိုဝ် ၵၢၼ်တိုၵ်းၵၼ်ၼႂ်းဝၢၼ်ႈၼႂ်းမိူင်း မိူင်းၼွၵ်ႈၼၼ်ႉပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶဝ်ၸႂ်ႉဢီႈသင်တိုၵ်းၵၼ်ယိုဝ်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ်မႃးၸိူင်ႉႁိုဝ် မိူင်းဢီႇရၢၼ်ႇပဵၼ်ၸိူင်ႉႁိုဝ် မိူင်းဢိတ်ႇသရေးပဵၼ်မႃးၸိူင်ႉႁိုဝ် မိူင်းဢမေႇရိၵၢၼ်ႇပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶဝ်တေၽိတ်းၵၼ်မေႃးၵၼ်ၼႆႉ မၼ်းတေမီးပုမ်ၸိူၵ်ႈမၼ်းၼႃႇ ၶဝ်မတ်ႉၵၼ်ပဵၼ်ပုမ်ၶိုၼ်ႈမႃးၸိူင်ႉႁိုဝ် တေႃႇပေႃးတေလႆႈမႃးယိုဝ်းၵၼ်မႃးပဵၼ်ၽေးၶဵမ်ၵၼ် ႁၼ်တေႃႇဝၼ်းမိူဝ်ႈလဵဝ်ၼႆႉၼႃႇ ၵေႃႈၶဝ်မီးၶၢဝ်ႇၸိူင်ႉႁိုဝ် မီးၶေႃႈမုၼ်းၸိူင်ႉႁိုဝ် မီးပၢႆးဝူၼ်ႉၸိူင်ႉႁိုဝ် တၢင်းႁူႉၵႃႈႁိုဝ်ၸိူင်ႉႁိုဝ်ၼႆၵေႃႈ ၶႃႈတေမႃးလၢတ်ႈၼႄတႆႈတေႃႇ လၢတ်ႈပၼ်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ပဵၼ်မႅၼ်ႈၼႂ်းဝၼ်းထီႉ 21 ၼႃႇၶႃႈၼေႃႈ လိူၼ်ထူၼ်ႈ 5 2026 ၼႃႇၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈၶဝ်ႈမႃးပၼ်ႇပၼ်ႁႅင်းၶႃႈ ၼႂ်းၶွင်ႇဢၢၼ်ႇၶၢဝ်ႇ ႁိုဝ်ဝႃႈ ၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶွင်ၶွင်ႇတီႈဢၢၼ်ႇၶၢဝ်ႇတႆးလႄႈ ၶႃႈၵေႃႈပဵၼ်ၸၢႆးဝၼ်းၼႃႇၶႃႈ တီႈပဵၼ်တူဝ်တႅၼ်းၵေႃႉၼိုင်ႈ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈသူၼ်ၸႂ်ပဝႃႇသၼႃႇ ၶႂ်ႈႁႃၶၢဝ်ႇႁႃငၢဝ်း ၶႂ်ႈမႃးဢၢၼ်ႇတေႃႇတႆႇလၢတ်ႈၼႄပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ပေႃးတေလႆႈႁူႉလႆႈႁၼ်ၵႂႃႇ ၵဵဝ်ႇၵပ်းပဵၼ်လွင်ႈၵၢၼ်ပဵၼ်ပၢင်တိုၵ်းပၢင်ယိုဝ်းၵၼ်ၼႆႉ ဝႃႈၶၢဝ်ႇတၢင်းၼႂ်းတၢင်းၼွၵ်ႈ ၶၢဝ်ႇၼွၵ်ႈမိူင်းၼႂ်းမိူင်း ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ။ မီးၶၢဝ်ႇၸိူင်ႉႁိုဝ်မႂ်ႇမႂ်ႇ ၶႃႈၵေႃႈတေဢပ်ႉတဵတ်ႉမႃးလၢတ်ႈတႆႈတေႃႇ လၢတ်ႈၼႄပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် တူဝ်ပိူင် တူဝ်ၸႂ်သွင်ပိူင် ၵတ်းယဵၼ်ၶျမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။